မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးထီႇသၢမ်တူဝ် တီႈၼႂ်းပတိထိၼ်း တီႈၶႃႈယူႇၼႆႉ မႃးၽၢၵ်ႇတွၼ်ႈထိုင်ၵူႈၵေႃႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ပၢတ်ႈဝၼ်းထီႉ 16 ပူၼ်ႉမႃးၼႆႉၼႆၶႃႈၼေႃႈ။ ပၢတ်ႈဝၼ်းထီႉ 1 တေထိုင်ၼႆႉၼႆ ၵမ်းၶၢဝ်းၸင်ႇၵွႆႈၵႂႃႇထႆႇၼႄၵူႈၵေႃႉၼႆၶႃႈၼေႃႈ။ တီႈၼႂ်းလွၵ်းဝၼ်းထီႉ 16 ပူၼ်ႉမႃးၼႆႉၼႆ ၶဝ်လႆႈပၼ်သၢမ်တူဝ်မၼ်းမႃးၸိူင်ႉၼႆၶႃႈၼေႃႈ ၵူႈၵေႃႉ။ တၢင်းၼိူဝ်ၼႆႉၶႃႈ ႁၼ်မိူၼ်ၸိူင်ႉၼင်ႇႁၢင်ႈလဵၵ်ႈ 3 ၶႃႈၼေႃႈ။ တူဝ်ၼႂ်းၵၢင်ၼႆႉသမ်ႉ မိူၼ်ၸိူင်ႉၼင်ႇႁၢင်ႈလဵၵ်ႈ 9၊ တၢင်းတႂ်ႈၼႆႉသမ်ႉ မိူၼ်ၸိူင်ႉၼင်ႇႁၢင်ႈလဵၵ်ႈ 6 ဢမ်ႇၼၼ်ၵေႃႈ ႁၢင်ႈလဵၵ်ႈ 0 ၶႃႈၼေႃႈ။ သၢမ်တူဝ်မၼ်းၼႆႉၶႃႈ ႁၼ်မိူၼ်ၸိူင်ႉၼင်ႇ 396 ဢမ်ႇၼၼ်ၵေႃႈ 390 ၸိူင်ႉၼႆၶႃႈၼေႃႈ။ ပေႃးဝႃႈတီႈဢွၵ်ႇမႃးၼႆႉ သမ်ႉဢွၵ်ႇမႃး 395 ၼႆၶႃႈၼေႃႈ။ တီႈၼႂ်းလွၵ်းဝၼ်းထီႉ 16 ပူၼ်ႉမႃးၼႆႉၼႆၶႃႈ လႆႈထႆႇငဝ်းတူင်ႉလူင်းၼႄၵူႈၵေႃႉၼႆၶႃႈၼေႃႈ။ ႁႂ်ႈလႆႈလၢမ်းၵၼ်တူၺ်းဝႃႈ ႁၼ်ပဵၼ်လဵၵ်ႈသင်ၵၼ်ၽွင်ႈၼႆၶႃႈၼေႃႈ။ ၶႃႈမႃးတူၺ်းဝႆႉတီႈဢွၵ်ႇ ဢေႃႈ မၼ်းၶဝ်ႈသွင်တူဝ်မၼ်းၼႆၶႃႈၼေႃႈ။ ယွၼ်ႉၼၼ်လႄႈ ပၢတ်ႈဝၼ်းထီႉ 1 တေထိုင်ၼႆႉၼႆၶႃႈ တေမႃးထႆႇငဝ်းတူင်ႉလူင်းၼႄၵူႈၵေႃႉ ႁႂ်ႈလႆႈလၢမ်းၵၼ်တူၺ်းဝႃႈ ႁၼ်ပဵၼ်လဵၵ်ႈသင်ၵၼ်ၽွင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေမႃးၼႄၵူႈၵေႃႉ ပၢတ်ႈဝၼ်းထီႉ 1 တေထိုင်ၼႆႉၼႆၶႃႈၼေႃႈ။ ဢေႃႈၶႃႈ ၵူႈၵေႃႉၼႆႉၵေႃႈ တေပဵၼ်မၢႆထီႇသၢမ်တူဝ် ပၢတ်ႈဝၼ်းထီႉ 1 တေထိုင်ၼႆႉၼႆၶႃႈၼေႃႈ။ ၼႂ်းလွၵ်းဝၼ်းထီႉ 1 ၼႆႉၶႃႈဢေႃႈ။ တီႈၼႂ်းလွၵ်းဝၼ်းထီႉ 1 ၼႆႉၼႆ ၶဝ်လႆႈပၼ်မႃးသၢမ်တူဝ်မၼ်းၸိူင်ႉၼႆၶႃႈၼေႃႈ ၵူႈၵေႃႉ။ ၶႃႈတႄႉၵေႃႈ ႁၼ်မိူၼ်ၸိူင်ႉၼင်ႇႁၢင်ႈ 091 ၼႆၶႃႈၼေႃႈ သၢမ်တူဝ်မၼ်း။ ၵူႈၵေႃႉႁၼ်ပဵၼ်လဵၵ်ႈသင်ၵၼ်ၽွင်ႈၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ႁဝ်းပေႃးမႃးတူၺ်းၵၼ်ဝႃႈ ဝၢႆးထီႇဢွၵ်ႇယဝ်ႉ ၽႂ်တေလၢမ်းမၢၼ်ႇၼႆၶႃႈၼေႃႈ။ တီႈၼႂ်းလွၵ်းဝၼ်းထီႉ 1 ဢၼ်တေထိုင်ၼႆႉၼႆ လိူဝ်သေမီးထီႇသၢမ်တူဝ် 091 ယဝ်ႉၼႆၶႃႈ တေဢွၼ်ၵူႈၵေႃႉမႃးတူၺ်းၽၢႆႇသၢႆႉၼႆႉထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၼႆၶႃႈ ၽၢႆႇသၢႆႉၼႆႉသမ်ႉ တေမီးမိူၼ်ၸိူင်ႉၼင်ႇႁၢင်ႈၵူၼ်းၸုင်ဝူင်ႈၶႃႈ ၵူႈၵေႃႉ။ ၼႆၶႃႈ တေထႆႇၼႄၵူႈၵေႃႉၵႆၵႆတူၺ်းၶႃႈၼေႃႈ။ တေလႆႈႁၼ်ၸွမ်းၵၼ်သွင်ဢၼ်ၶႃႈၼေႃႈ။ တီႈၼႂ်းလွၵ်းဝၼ်းထီႉ 1 ဢၼ်တေထိုင်ၼႆႉၼႆ ၵူႈၵေႃႉႁၼ်ပဵၼ်လဵၵ်ႈသင်ၵၼ်ၽွင်ႈၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ၶႃႈတႄႉၵေႃႈ ႁၼ်ပဵၼ်လဵၵ်ႈ 091 ၶႃႈၼေႃႈ။ 091 ၼႆႉၼႆ ၶႃႈတေဢွၼ်ၵူႈၵေႃႉမႃးတူၺ်း တီႈၼႂ်းပပ်ႉၼွၼ်းၽၼ်ႁဵင်ပိူင်ၼႆၶႃႈၼေႃႈ။ တီႈၼႂ်းပပ်ႉၼွၼ်းၽၼ်ႁဵင်ပိူင်ၼႆႉ 091 ၼႆႉ တေပဵၼ်ပႃလူင်ၼႆၶႃႈ ၵူႈၵေႃႉ။ တီႈၼႂ်းတိၵ်းၼၼ်ႉ သမ်ႉပၼ်မႃးဝႃႈ ပႃႇလႃႉၼႆၶႃႈၼေႃႈ။ ပႃႇလႃႉ တေပဵၼ်ပႃလူင်ၼႆ ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ပႃလူင်ၼႆႉ တေဢဝ်တူဝ်တႂ်ႈတူဝ်ၼိူဝ်ၵေႃႈဢမ်ႇႁူႉၶႃႈၼေႃႈ ၵူႈၵေႃႉ။ ၼႆၶႃႈ တီႈတိၵ်းမၼ်း တႃႇပၢတ်ႈၼႆႉၶႃႈၼေႃႈ။ ပေႃးမီးလွႆ သမ်ႉတေလႆႈမီးႁူၺ်ႈ၊ ပေႃးမီးၵူၺ်ႈ သမ်ႉတေလႆႈမီးႁိူဝ်း၊ ပေႃးမိူဝ်းၵေႃႈ ယႃႇလိုမ်းၵၼ် တူဝ်ၸမ်ၼၢႆးၶၢဝ်ဢွၼ်ႇသွင်ပႃး လုၵ်ႉၼိူဝ်လွႆလူင်းမႃးၼႆၶႃႈၼေႃႈ။ တီႈတၢင်းတႂ်ႈၼႆႉ သမ်ႉပၼ်မႃး ပႃႇလႃႉၼႆၶႃႈၼေႃႈ။ ပႃႇလႃႉၼႆႉ ပႃႇလႃႉ တေပဵၼ်ပႃလူင် 091 ၼႆ ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ၼႆၶႃႈ တီႈၼႂ်းလွၵ်းဝၼ်းထီႉ 1 ၼႆႉ သၢမ်တူဝ်မၼ်း ၶဝ်ပၼ်မႃး မိူၼ်ၸိူင်ႉၼင်ႇ ႁၢင်ႈ 091 ၼႆၶႃႈၼေႃႈ ၵူႈၵေႃႉ။ 091 ၼႆႉ သမ်ႉပဵၼ်ပႃလူင်ၼႆၶႃႈၼေႃႈ။ တီႈၼႂ်းတိၵ်းမၼ်းၼၼ်ႉ သမ်ႉပၼ်မႃးဝႃႈ ပႃႇလႃႉ၊ ပႃႇလႃႉ တေပဵၼ်ပႃလူင် ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ပေႃးမႃးတူၺ်းၽၢႆႇသၢႆႉၼႆႉထႅင်ႈဢိတ်းၼိုင်ႈ သမ်ႉမိူၼ်ၸိူင်ႉၼင်ႇ ႁၢင်ႈၵူၼ်းၸုင်ဝူင်ႈၶႃႈၼေႃႈ။ တီႈႁၢင်ႈၵူၼ်းၸုင်ဝူင်ႈၼႆႉၼႆ ၶႃႈတေၵႂႃႇၼႄတူၺ်း ၵူႈၵေႃႉ ၼႂ်းပပ်ႉၼွၼ်းၽၼ်ႁဵင်ပိူင်ၼၼ်ႉဝႃႈ တေမီးပဵၼ်လဵၵ်ႈသင်ၼႆၶႃႈၼေႃႈ။ ဢေႃႈၶႃႈ ၼႆႉတႄႉၵေႃႈ ပဵၼ်ႁၢင်ႈၵူၼ်းၸုင်ဝူင်ႈ တီႈၼႂ်းပပ်ႉၼွၼ်းၽၼ်ႁဵင်ပိူင်ၼၼ်ႉၼႆၶႃႈၼႃႈ ၵူႈၵေႃႉ။ တၢင်းၼိူဝ်ၼၼ်ႉ သမ်ႉပဵၼ်လဵၵ်ႈ 377 ၼႆၶႃႈၼေႃႈ။ တၢင်းတႂ်ႈၼႆႉ သမ်ႉပဵၼ် 861 ၼႆၶႃႈဢေႃႈ။ ၼႆၶႃႈၼေႃႈ ၵူၼ်းၸုင်ဝူင်ႈ တေမီးသပ်းၽိူဝ်ႇ တၢင်းၼႃႈလဵၵ်ႈ ဝၼ်းထီႉ 1 ဢၼ်တေဢွၵ်ႇပၢတ်ႈၼႃႈၼႆႉၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်မၢႆထီႇသၢမ်တူဝ် ၼႂ်းဝၼ်းထီႉ 1 လိူၼ်ထီႉ 3 ပီ 2024 ၼႆႉၼႆၶႃႈၼေႃႈ။ တီႈၼႂ်းလွၵ်းဝၼ်းထီႉ 1 ၼႆႉ သၢမ်တူဝ်မၼ်းၼႆႉ ၵူႈၵေႃႉႁၼ်ပဵၼ်လဵၵ်ႈသင်ၵၼ်ၽွင်ႈၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ႁဝ်းမႃးပႂ်ႉတူၺ်းၵၼ်ဝႃႈ ဝၢႆးထီႇဢွၵ်ႇယဝ်ႉ ၽႂ်တေလၢမ်းမၢၼ်ႇၼႆၶႃႈၼေႃႈ။ ပေႃးမၼ်းဢွၵ်ႇမၢၼ်ႇ မိူၼ်ၸိူင်ႉၼင်ႇပၢတ်ႈပူၼ်ႉမႃးၵေႃႈ ယဝ်ႉၵေႃႈ ၵူႈၵေႃႉယႃႇလိုမ်းၶႃႈၼေႃႈ ဝႃႈၽၢႆႇၼႃႈဝၼ်းထီႉ 1 ၼႆႉ တေမီးႁၢင်ႈၵူၼ်းၸုင်ဝူင်ႈဝႆႉၼႆၶႃႈၼေႃႈ။ သင်ဝႃႈၽႂ်ၸႂ်မီးၵေႃႈ ၸၢမ်းတူၺ်းၵၼ်ၶႃႈၼေႃႈ။ ထီႇသၢမ်တူဝ်ပၢတ်ႈၼႆႉ တူဝ် 5 ဝၢတ်ႇ 10 ဝၢတ်ႇၵေႃႈလႆႈၶႃႈၼေႃႈ။ ပေႃးဝႃႈဝၼ်းထီႉ 1 ၼႆႉ မၼ်းဢွၵ်ႇမၢၼ်ႇ မိူၼ်ၸိူင်ႉၼင်ႇပၢတ်ႈပူၼ်ႉၼႆၵေႃႈ ပၢတ်ႈၼႃႈဝၼ်းထီႉ 16 ၼႆႉ ၶႃႈတေမႃးထႆႇသေလူင်းၼႄၵူႈၵေႃႉထႅင်ႈၼႆၶႃႈၼေႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။